မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2022 ၼႆႉ ၼႂ်းၸႄႈဝဵင်းလၢင်းၶိူဝ်း ၸိုင်ႈတႆးပွတ်းၸၢၼ်းၼၼ်ႉ ၽူႈမီးပုၼ်ႈၽွၼ်းၽၢႆႇၽူႈၵွၼ်းၸႄႈဝဵင်းၶဝ် တေႁႂ်ႈၵူၼ်းမိူင်းမႃးၸွႆႈၵၼ်လုၵ်ႉဢႃးပေႇၼႆသေ ၶၢၼ်းႁွင်ႉၵူၼ်းမိူင်း ၼိုင်ႈပွၵ်ႉ 10 ၵေႃႉၼႆ ႁႂ်ႈႁွတ်ႈၽႅဝ်တီႈႁူင်းႁေႃၼွႆႇဝတီႇၶၼ်းမႃႉ 9 မူင်းၵၢင်ၼႂ်။ ၽိူဝ်ႇၵူၼ်းမိူင်းႁွတ်ႈၵႂႃႇသမ်ႉ ႁႂ်ႈယိပ်းပၢႆႉၵမ်ႉထႅမ်တပ်ႉသိုၵ်းမၢၼ်ႈယိုတ်းမိူင်းသေ ပႆၸွမ်းတၢင်းၵၢင်ဝဵင်း။ ၵူၼ်းၼႂ်းပိုၼ်ႉတီႈဝဵင်းလၢင်းၶိူဝ်း လၢတ်ႈတီႈႁဝ်းၶႃႈဝႃႈ ၵူၼ်းမိူင်းတႄႉ ဢမ်ႇႁူႉဝႃႈ တေႁႂ်ႈမႃးပႆတၢင်းၼႂ်းၵၢင်ဝဵင်းသေ ၵမ်ႉထႅမ်ၶဝ်။ သင်ႁူႉတႄႉ တေဢမ်ႇမႃး။ မိူဝ်ႈဢွၼ်တၢင်း ပေႃးဝႃႈႁဵတ်းလုၵ်ႉဢႃးပေႇၼႆ ႁူႉဝႆႉဝႃႈ တေၸႂ်ႉတီႇယုမ်ႇ ၽဵဝ်ႈယုမ်ႇ တႅပ်းမႆႉ တေႃႉၽိုၼ်းၸိူဝ်းၼႆႉ။ ၶဝ်ႁဵတ်းၼႆၼႆႉ မိူၼ်ၶဝ်လႅၼ်ၵူၼ်းမိူင်း။ မၢင်ပွၵ်ႈၶဝ်ယင်းသင်ႇဝႃႈ ႁႂ်ႈၼုင်ႈၶူဝ်းတႆးမႃးၵွၼ်ႇၼႆၶႃႈ။ ဢၼ်သိုၵ်းမၢၼ်ႈၶဝ်ၶၢၼ်းမႃးတင်းမူတ်းၼႆႉ တေမီးႁူဝ်ၵူၼ်းၸမ် 200 ပဵၼ်ၵူၼ်းမိူင်းလုၵ်ႈႁဵၼ်းၵူၺ်းဢမ်ႇၵႃး ၶႃႈႁၢပ်ႇၵၢၼ်လူင်ပွင်ၸိုင်ႈၵေႃႈ လႆႈၶဝ်ႈႁူမ်ႈၼႄၵၢင်ၸႂ်။ ဢၼ်လုၵ်ႉၼႂ်းတပ်ႉသိုၵ်းမၢၼ်ႈမႃး မီးမွၵ်ႈၼႆႉၼိုင်ႈၶိုင်ႈ။ ပူၼ်ႉမႃးမိူဝ်ႈပီ 2021 ၽွင်းယၢမ်းပတ်းပိုၼ်ႉမိူင်းႁူမ်ႈတုမ် သၢၼ်ၶတ်းလွင်ႈသိုၵ်းမၢၼ်ႈယိုတ်းမိူင်းၼၼ်ႉ ၵူၼ်းၼုမ်ႇဝဵင်းလၢင်းၶိူဝ်းၶဝ် တၼ်းလႆႈဢွၵ်ႇၼႄၵၢင်ၸႂ် သၢၼ်ၶတ်းသိုၵ်းမၢၼ်ႈၼႆႉ သၢမ်ပွၵ်ႈၵူၺ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁႂ်ႈပီႈၼွင်ႉႁဝ်းယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။